မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈတေမႃးသိုပ်ႇၼႄ လၢႆးတတ်းတေႃႇဝီႇတီႇဢူဝ်ႇၶႃႈၼႃႇ။ ဝီႇတီႇဢူဝ်ႇတတ်းတေႃႇၼႆႉ မၼ်းမၢင်ပွၵ်ႈၼႆႉ ႁဝ်းလူဝ်ႇတူဝ်လိၵ်ႈၶႃႈၼႃႇ၊ သႂ်ႇၾႆးၼႃႇ၊ သႂ်ႇၾႆး ႁႂ်ႈမၼ်းလႅၼ်ႈၵႂႃႇလႅၼ်ႈမႃး ၸိူင်ႉၼႆၼႆႉၶႃႈ။ မႃးၼႄမိူဝ်ႈၼႆႉ ပဵၼ် Adobe ၼႃႇ၊ Adobe After Effects CS6 ၶႃႈၼႃႇ၊ CS6။ တူဝ်ၼႆႉၵေႃႈ ၶႃႈတိုဝ်းၼႃႇ၊ ၶႃႈတိုဝ်းပဵၼ် ပေႃးႁဝ်းႁဵတ်း effect ၼႆၵေႃႈ တူဝ်ၼႆႉၼႆႉ ႁၢမ်းတႅတ်ႈၼႅတ်ႈၼႃႇ၊ တႅတ်ႈၼႅတ်ႈၶႃႈ၊ တူဝ်ၼႆႉတႅတ်ႈၼႅတ်ႈ။ ယဝ်ႉၵေႃႈ တီႈၶႃႈၸႂ်ႉ ဢၼ်ပဵၼ်လၵ်းလၵ်းမၼ်းတႄႉ ပဵၼ် After Effects Premiere Pro 2017 ယဝ်ႉၵေႃႈ ပဵၼ် Adobe ၼႃႇ၊ ယဝ်ႉၵေႃႈပဵၼ် Edited Pro 7 ၼႃႇ တီႈၶႃႈၸႂ်ႉတႄႉ ၸိူဝ်းၼႆႉၼႃႇ။ ပေႃးတွၼ်ႈၼႆႉ ၶႃႈတေမႃးၼႄလၢႆးသႂ်ႇၾႆး ၸွမ်းတူဝ်လိၵ်ႈတီႈႁဝ်းႁဵတ်း ႁူဝ်ၶေႃႈမၼ်းၸိူဝ်းၼၼ်ႉၶႃႈၼႃႇ၊ ႁူဝ်ၶေႃႈမၼ်းၸိူဝ်းၼၼ်ႉၶႃႈ။ ၼႃႈတႃပဵၼ်ၸိူင်ႉၼႆၶႃႈၼႃႇ၊ ၼႃႈတႃပဵၼ်ၸိူင်ႉၼႆၶႃႈ၊ ၼႃႈတႃပဵၼ်ၸိူင်ႉၼႆ။ သင်ႁဝ်းႁဵတ်းမႃး ႁဝ်းၶိုၼ်ႈမႃးၼႆၵေႃႈ ႁဝ်းၵေႃႈမႃးလိူၵ်ႈတီႈၼႆႈၶႃႈၼႃႇ၊ မႃးတီႈ composition ၼႃႇ၊ composition ႁဝ်း new ႁဝ်းမႃးႁဵတ်းတီႈ composition မႂ်ႇ။ ၼႆႉမၼ်းပွင်ႇဝႃႈ ႁဝ်းတေလိူၵ်ႈတီႈႁူဝ်ၶေႃႈတီႈလႂ် ႁူဝ်ၶေႃႈထီႉၼိုင်ႈၼႃႇ၊ ႁဝ်းလီႁဵတ်း သႆႉမွၵ်ႈၵႃႈႁိုဝ်ၼႆ ၸိူဝ်းၼႆႉႁဝ်းလူဝ်ႇႁူႉၼႃႇ။ ပေႃးႁဝ်းတတ်းတေႃႇၵေႃႈ ႁဝ်းလူဝ်ႇလဵပ်ႈႁဵၼ်းၼႃႇ၊ လဵပ်ႈႁဵၼ်းဝႃႈ ၸိူဝ်းၼႆႉၼႃႇ NTSC ၼႆႉပွင်ႇႁင် ပႃးပွင်ႇႁင် ၸိူဝ်းၼၼ်ႉၵေႃႈ ၶလိပ်ႉတီႈၶႃႈႁဵတ်းဝႆႉၵေႃႈ ၶႃႈၵေႃႈလၢတ်ႈဝႆႉၼႃႇ လွင်ႈၸိူဝ်းၼၼ်ႉၼႃႇ။ HD ၼႆႉပွင်ႇႁင် ၸိူဝ်းၼႆႉၼႃႇ၊ HD ၼႆႉ တၢင်းယၢဝ်းတၢင်းၵႂၢင်ႈ မီးၵႃႈၼႆႉ မႃးလဵဝ် ႁဝ်းတေမႃးႁဵတ်းၼႆႉၼႃႇ ပဵၼ် HD ၼႃႇ။ 1 သႅၵ်ႉၵၢၼ်ႉၼႆႉ ၾရဵမ်းရဵတ်ႉ မၼ်းမီး ၾရဵမ်းရဵတ်ႉၼႆႉ 1 သႅၵ်ႉၵၢၼ်ႉၼႆႉ မၼ်းမီးၼႃႇ။ ပေႃးပႃးၼႆႉ NTSC ၼႆႉ မၼ်းပွင်ႇႁင် 30 ၾရဵမ်းမႃး 25 ၾရဵမ်းမႃး မိူဝ်ႈလဵဝ်ၼႆႉ ဢွၵ်ႇမႃးၸိူင်ႉၼႆၼႃႇ။ သင်ႁဝ်းႁဵတ်း မိူဝ်ႈလဵဝ်ႁဝ်းႁဵတ်း HD ၶႃႈၼႃႇ၊ HD ၼႆႉမၼ်းတီႈတႂ်ႈၼႆႉၼႃႇ၊ တီႈတႂ်ႈၼႆႉ ပွင်ႇဝႃႈ ႁဝ်းလီၵႂႃႇႁဵတ်းလၢႆသႅၵ်ႉၵၢၼ်ႉၼႆႉ မီးတီႈႁဝ်းၼၼ်ႉၼႃႇ။ သင်ႁဝ်းၶႂ်ႈလႆႈ 1 မိၼိတ်ႉ ႁဝ်းၶႂ်ႈလႆႈ 60 သႅၵ်ႉၵၢၼ်ႉၼႆၵေႃႈ 1 မိၼိတ်ႉၼၼ်ႉၼႃႇ ၵေႃႈတီႈၼႆႈ 1 မိၼိတ်ႉ။ မိူဝ်ႈလဵဝ်ၼႆႉ ၶႃႈလီႁဵတ်း 30 သႅၵ်ႉၵၢၼ်ႉၼႃႇ၊ 30 သႅၵ်ႉၵၢၼ်ႉၼႃႇ။ ႁဝ်းၵေႃႈၼဵၵ်းမႃးတီႈၼႆႈၶႃႈၼႃႇ၊ ႁဝ်းၼဵၵ်းမႃးတီႈၼႆႈ ၼႃႈတႃလီဢွၵ်ႇမႃးတီႈၼၼ်ႈၼႃႇ၊ မၼ်းၵေႃႈလီပႅင်ႇမႃးၸိူင်ႉၼႆယဝ်ႉ။ တႄႇပေႃးႁဝ်းလႆႈမႃးၸိူင်ႉၼႆယဝ်ႉၼႆၵေႃႈ ၵမ်းၼႆႉ ႁဝ်းၵေႃႈၶလိၵ်ႉတၢင်းၵႂႃၶႃႈၼႃႇ၊ ၼဵၵ်းတၢင်းၵႂႃၶႃႈ။ ၼဵၵ်းတၢင်းၵႂႃ ႁဝ်းၵေႃႈမႃး ၼိဝ်း ၼႃႇ၊ ၼႆႉ တူဝ်လိၵ်ႈၶႃႈ။ ႁဝ်းလီမႃးႁဵတ်းတူဝ်လိၵ်ႈၼႃႇ၊ ၼႆႉ ႁဝ်းမႃးႁဵတ်းတူဝ်လိၵ်ႈလႄႈ ႁဝ်းသႂ်ႇၾႆးတူဝ်လိၵ်ႈတႄႉၶႃႈ။ ႁဝ်းမႃးတီႈတူဝ်လိၵ်ႈၼႃႇ၊ TEXT ၼႃႇ၊ ထႅၵ်ႉၼႃႇ။ သင်ဝႃႈၸိူင်ႉၼႆၵေႃႈ ႁဝ်းၵေႃႈမႃးပေႃႉတူဝ်လိၵ်ႈၶႃႈၼႃႇ၊ မႃးပေႃႉတူဝ်လိၵ်ႈ။ ႁဝ်းတေဝႃႈၸိူင်ႉႁိုဝ်ၼႃႇ။ ၼႃႇ သင်ႁဝ်းလႆႈတူဝ်လိၵ်ႈၵေႃႈ ၸိူင်ႉၼႆၼႆၵေႃႈ ၵမ်းၼႆႉမၼ်း လေႇယိူဝ်ႇတူဝ်ၼၼ်ႉၼႆႉ ပဵၼ်တူဝ်လိၵ်ႈၼႃႇ။ ႁဝ်းလူဝ်ႇပွင်ႇၸႂ်ဝႃႈ မၼ်းမီးလၢႆလေႇယိူဝ်ႇ။ တီႈတႃတူဝ်ၼၼ်ႉၵေႃႈ မၼ်းၵေႃႈ ပွတ်ႇပႅတ်ႈၼၼ်ႉၼႃႇ။ သင်ႁဝ်းၶႂ်ႈၶၢႆႉ ၶႂ်ႈႁၢင်ႈၼႆၵေႃႈ ႁဝ်းၵေႃႈၶၢႆႉလႆႈၶႃႈၼႃႇ။ ၸိူင်ႉၼႆ ႁဝ်းၶႂ်ႈလႆႈတူဝ်ယႂ်ႇ ႁဝ်းၵေႃႈလၢၵ်ႈဢဝ်မႃး မၼ်းၵေႃႈႁဵတ်းလႆႈမူတ်းၼႃႇ။ ၶႃႈ ဢဝ်ၵႃႈၼႆႉၼႃႇ။ သင်ၶႂ်ႈလႆႈၼႆၵေႃႈ လၢၵ်ႈယႂ်ႇၶိုၼ်ႈမႃးၶႃႈ။ ၼႃႇ သင်တူဝ်လႆႈတူဝ်ၼႆႉ ယဝ်ႉၵေႃႈ မီးဢႅပ်ႉၾႅၵ်ႉလၢႆတူဝ်ၼႃႇ၊ မီးဢႅပ်ႉၾႅၵ်ႉတီႈလီတိုဝ်းလၢႆလၢႆတူဝ်ၶႃႈၼႃႇ၊ တီႈၼႂ်း After Effects ၼႆႉၼႃႇ။ တီႈၼႆႈၼႃႇ ႁူဝ်ၶေႃႈပွၼ်ႉၼႆႉၶႃႈ တီႈမၼ်းၼႆႉ ၼႆႉ သႂ်ႇၾႆးၼႆႉထႅင်ႈၶႃႈ ၶႂ်ႈဝႃႈ လၢႆးလီဝီႇလႅၼ်ႇတူဝ်လိၵ်ႈၼႆႉ ႁဝ်းမႃးတီႈ ဢႅပ်ႉၾႅၵ်ႉ ၶႃႈၼႃႇ၊ ႁဝ်းမႃးၼဵၵ်းတီႈ ဢႅပ်ႉၾႅၵ်ႉ။ ၶွမ်ႇပိဝ်ႇတိူဝ်ႇၵေႃႈ ႁိူဝ်ႉၼႆႉၶႃႈၼႃႇ၊ မၼ်းၵေႃႈဢတ်းၸွမ်းဢေႈ၊ မၼ်းၵေႃႈငၢႆႈၶႃႈၼေႃႈ။ ၸိူင်ႉၼၼ်ၵေႃႈ မႃးလိူၵ်ႈတီႈႁူဝ်ၶေႃႈ တီႈၼိူဝ်ၼႆႉၶႃႈၼႃႇ။ တူၺ်းၸွမ်း ႁဵတ်းၸွမ်းၵေႃႈလႆႈၶႃႈၼႃႇ။ သင်ႁဝ်းလိူၵ်ႈဢဝ်တူဝ်ၼႆႉၼႆ ႁဝ်းမႃးသႂ်ႇတီႈၼႆႈၼႃႇ၊ ထႅၵ်ႉတူဝ်ၼႆႉ ထႅၵ်ႉၼႆႉ မၼ်းတႃႇပႂ်ႉသႂ်ႇ တႃႇတူဝ်လိၵ်ႈတီႈႁဝ်းပေႃႉတူဝ်ၼႆႉၼႃႇ။ သင်ႁဝ်းၶႂ်ႈသႂ်ႇၸိူင်ႉႁိုဝ်ၼႆ မၼ်းၵေႃႈတႅမ်ႈဝႆႉၼႃႇ။ ဢိၼ်ႇဢဝ်ႉ ၸိူင်ႉၼႆ တႄႇႁဝ်းလၢႆးသႂ်ႇႁူဝ်ၶေႃႈႁဝ်း ၼႃႇ။ သင်ႁဝ်းလၢၵ်ႈမႃးၸိူင်ႉၼႆ ႁဝ်းမႃးသႂ်ႇတီႈၼႆႈၼႆ ၼၼ်ႉၵေႃႈ တူဝ်လိၵ်ႈၼႆႉၼႆႉ ႁဝ်းၽုၺ်ႇတူၺ်း ႁႅင်းၼႆႉ လႆႈပႂ်ႉၼႆႉ လႆႈပႂ်ႉၼႆႉ မၼ်းတွင်ႈလဵၼ်ႈလိူၼ်ႈၼႃႇ လဵၼ်ႈလိူၼ်ႈ တွင်ႈလဵၼ်ႈလိူၼ်ႈၼႆႉ တူဝ်လိၵ်ႈ ပေႃးမၼ်းလဵၼ်ႈလိူၼ်ႈယဝ်ႉ မၼ်းၸင်ႇႁႃႁဵတ်းၼၼ်ႉၼႃႇၼႃႇ။ ၼႆႉ ၶႂ်ႈဝႃႈၸိူင်ႉၼႆ တူဝ်ၼႆႉၼႃႇ ႁဝ်းၵေႃႈငႅပ်ႈသႂ်ႇလႆႈၼႃႇ။ ၸိူင်ႉၼႆ ႁဝ်းငႅပ်ႈသႂ်ႇႁူဝ်ၶေႃႈ လၢႆးလႅၼ်ႈမၼ်းတေပဵၼ် မၼ်းမိူၼ်ၵၼ်ၼႃႇၼႃႇ။ လၢႆးလႅၼ်ႈမၼ်းတေပဵၼ်မဵဝ်း ပဵၼ်မဵဝ်း ၼႆႉ လၢႆးမၼ်းတေပဵၼ်ၸိူင်ႉၼႆဢွၵ်ႇမႃးၼႃႇ။ ၼၼ်ႉၵေႃႈ ၼႆႉ ၼႆႉ ၶွင်ထႅမ်မိူၼ်ၵၼ်ၼေႃႈ။ ႁဝ်းဝႃႈၼႆႉ ဢၾႅတ်ႉ တီႈၼႆႈ ႁဝ်းၸႂ်ႉၸႃႉတူဝ်လိၵ်ႈၼႃႇ၊ ႁဝ်းၸႂ်ႉၸႃႉတူဝ်လိၵ်ႈ မၼ်းၵေႃႈလႆႈမူတ်းၼႃႇ။ ၼႂ်းလၢႆးၶဝ်ႈလၢႆးဢွၵ်ႇ မၼ်းမီးၸိူင်ႉႁိုဝ်ၼႆၵေႃႈ ႁဝ်းၵေႃႈလီသႂ်ႇၸိူင်ႉလႂ် ႁဝ်းမႃးတီႈႁူဝ်မၼ်းၼႆႉ ႁဝ်းၵေႃႈလၢၵ်ႈမႃးသႂ်ႇတူၺ်းၼႃႇ။ သင်ႁဝ်းၽုၺ်ႇတူၺ်းၼႆၵေႃႈ ၼႆႉလၢႆး ၸိူင်ႉၼႆၼႃႇ။ သင်ႁဝ်းသႂ်ႇတီႈၼႆႈယဝ်ႉၼႆၵေႃႈ ႁဝ်းၶႂ်ႈ မၼ်းၵေႃႈမီးလၢႆလၢႆးၵၼ်ၼႃႇ။ ႁဝ်းၵေႃႈလိူၵ်ႈလိူၵ်ႈတူၺ်း သင်ႁဝ်းၵျိူၵ်ႈၼႆၵေႃႈ ႁဝ်းဢဝ်မႃးသႂ်ႇ။ ဢၼ်ၼႆႉၶွင်ဢေႃႇရီႇၵျိၼ်ႇၼႄႇ ပိူၼ်ႈပၼ်မႃးၼႃႇ ဢၾႅတ်ႉတူဝ်ၼႆႉ။ ၼႆႉလွႆး ပဝ်ႇၶိုၼ်ႈမႃး ၼႂ်းလၢႆးမၼ်းၼႃႇ။ ပေႃးလၢႆးဢွၵ်ႇၼၼ်ႉၵေႃႈ သႂ်ႇတီႈဢွၵ်ႇၼၼ်ႉၼႃႇ။ ၼႂ်းလၢႆးၶၼ်ၼႆႉ ပွတ်းတွၼ်ႈၼၼ်ႉ ၸိူဝ်းၼႆႉၵေႃႈ မီးႁၢင်ႈမီးၶႅမ်ႉၸိူဝ်းၼႃႇ။ ၸိူဝ်းၼႆႉၼႃႇ မၼ်းၸိုဝ်ႈၾၢႆႇဢၼ်လိုၵ်ႉ ပေႃးႁဝ်းသႂ်ႇၼႂ်းပွတ်းတွၼ်ႈၼၼ်ႉၼႆႉ ႁဝ်းၶႂ်ႈႁႂ်ႈတူဝ်လိၵ်ႈမၼ်းပဵၼ်ၸိူင်ႉၼႆ ႁဝ်းၺွပ်းသႂ်ႇ ပေႃးၺွပ်းသႂ်ႇၼႆ သီမၼ်းပဵၼ်ၸိူင်ႉၼႆၼႃႇ။ သီၾႆးၸိူဝ်းၼႆႉ ၸိူဝ်းၼႆႉ ႁဝ်းသႂ်ႇရူဝ်းမၼ်း သႂ်ႇၾၢႆႇဢၼ်ၸိူဝ်းၼႆႉၼႃႇ။ ၸိူဝ်းၼႆႉမၼ်းၵေႃႈ လီၸႂ်ႉၼႃႇ။ သင်ၸိူဝ်းၼႆႉ ႁဝ်းၶႂ်ႈဢဝ်ဢွၵ်ႇၼႆၵေႃႈၼႆႉ မၼ်းတေဢွၵ်ႇဢႃႇ။ ပေႃးႁဝ်းသႂ်ႇတီႈပၢႆၸိူဝ်းၼႆႉၼႃႇ မၼ်းတေပဵၼ်ၸိူင်ႉၼႆ ၵဝ်ႉမၼ်းၶႃႈၼႃႇ။ ၸိူင်ႉၼႆ မၼ်းတေယွတ်ႇတူၵ်းမိူၼ်ၾူၼ်ၼၼ်ႉၼႃႇၼႃႇ။ လိင်း မၼ်းတေယွတ်ႇတူၵ်းမိူၼ်ၾူၼ်ၼၼ်ႉၼႃႇၼႃႇ။ ၼႆႉတေႁႃၸႂ်ႉတူၺ်းၶႃႈၼႃႇ။ ၶႃႈဝႃႈတီႈၼႆႈၼႃႇ။ တႄႇမိူဝ်ႈၼႆႉ ၶႃႈတေမႃးၼႄ ဢၾႅတ်ႉတူဝ်ၼႆႉၶႃႈၼႃႇ။ ဢၾႅတ်ႉ ဢၼ်ၼႆႉပဵၼ်ပလၵ်ႉဢိၼ်ႇၶႃႈၼႃႇ။ တႄႇၶွမ်ႇပၼီႇတႄႉ ပိူၼ်ႈပၼ်မႃးၶႃႈၼႃႇ။ ၸိူင်ႉၼႆ ႁဝ်းၵေႃႈမႃးႁႃသႂ်ႇ ၾၢႆႇတီႈဢၼ် တီႈႁဝ်းႁႃပလၵ်ႉဢိၼ်ႇတီႈၼႆႈ ဢၼ်ၶႃႈမႃးၼႄၼႆႉ တူဝ်ၼႆႉၶႃႈၼႃႇ။ မၼ်းလူဝ်ႇပဵၼ်ပလၵ်ႉဢိၼ်ႇတူဝ်ၼႆႉၶႃႈ တူဝ်ဝီႇတီႇဢူဝ်ႇ တူဝ်ၼႆႉၼႃႇ။ တူဝ်ၼႆႉၶႃႈ တေမႃးၼႄတူဝ်ၼႆႉ S သႃႇပႃႇၼႆႉၼႃႇ တူဝ်ၼႆႉၼႃႇ SABER တူဝ်ၼႆႉၼႃႇ။ ဢွၵ်ႇၸိုဝ်ႈၶႃႈၵေႃႈ မၢင်ပွၵ်ႈၵေႃႈ ဢၢၼ်ႇဢိင်းၵလဵတ်ႈတူၵ်း ၼႆၵေႃႈ တွင်းပၼ်ၶႃႈ။ ပေႃးသင်ႁဝ်းတေမႃးသႂ်ႇၸိူင်ႉၼႆၼႆႉ ႁဝ်းၵေႃႈလူဝ်ႇႁဵတ်းလေႇယိူဝ်ႇထႅင်ႈဢၼ်ၼိုင်ႈၶႃႈၼႃႇ။ ႁဝ်းႁဵတ်းလေႇယိူဝ်ႇဢၼ်ၼိုင်ႈၶႃႈ။ ႁဝ်းၶလိၵ်ႉမႃးတီႈတၢင်းၵႂႃ ၶလိၵ်ႉမႃးယဝ်ႉၵေႃႈ ႁဝ်းမႃးတီႈတူဝ်ၼႆႉၶႃႈၼႃႇ။ ဢေႃႈ သေႃးရီႇ ၼႆႉပဵၼ်သပွတ်ႉလၢႆႉၼႃႇ။ သပွတ်ႉလၢႆႉ ဢဝ်မႃးတီႈၼႆႈၶႃႈၼႃႇ။ LO သေႃးရီႇ SOLID တူဝ်ၼႆႉၼႃႇ။ ႁဝ်းႁဵတ်းၸိူင်ႉၼႆၵေႃႈ ႁဝ်းသၢင်ႈလေႇယိူဝ်ႇၶိုၼ်ႈမႃးထႅင်ႈတူဝ်ၼိုင်ႈၼႃႇ။ ႁဝ်းႁဵတ်းလေႇယိူဝ်ႇၶိုၼ်ႈမႃးတူဝ်ၼိုင်ႈၼႆၵေႃႈ မၼ်းပွင်ႇဝႃႈ မိူဝ်ႈလဵဝ်ၼႆႉ တူဝ်လိၵ်ႈတၢင်းၼိူဝ်ၼႆႉ ပဵၼ်သၢႆၼိုင်ႈယဝ်ႉ၊ တၢင်းတႂ်ႈၼႆႉ ပဵၼ်သၢႆၼိုင်ႈၼႆ တူဝ်ၼႆႉ ႁဝ်းဝႃႈ မၼ်းႁဵတ်းၾႆးၼၼ်ႉၼႃႇၼႃႇ၊ ႁဝ်းႁဵတ်းၾႆးၼၼ်ႉၼႃႇၼႃႇ။ ၵမ်းၼႆႉ ႁဝ်းငႅပ်ႈ ဢၾႅတ်ႉတူဝ်ၼႆႉမႃးသႂ်ႇၼႃႇ။ ႁဝ်းလၢၵ်ႈမႃး ႁဝ်းတၢင်ႇၼိူဝ်ၼႆႉၵေႃႈလႆႈ၊ ႁဝ်းတၢင်ႇၼိူဝ်တီႈတူဝ်ၼႆႉၵေႃႈလႆႈၶႃႈၼႃႇ။ ႁဝ်းမႃးတၢင်ႇတူဝ်ၼႆႉၼႆႉ မၼ်းလႆႈၾႆးၸိူင်ႉၼႆဢွၵ်ႇမႃးၼႃႇ။ သင်မၼ်းလႆႈၾႆးၸိူင်ႉၼႆယဝ်ႉၼႆၵေႃႈ ၵမ်းၼႆႉ ႁဝ်းဢဝ် လေႇယိူဝ်ႇတၢင်းၼိူဝ်ၼႆႉၼႃႇ သဵၼ်ႈတၢင်းၼိူဝ် ၶျွင်ႈတၢင်းၼိူဝ် တူဝ်ၼႆႉၼႃႇ ႁဝ်းၵေႃႈ ဢဝ်ၶိုၼ်ႈၵႂႃႇတၢင်းၼိူဝ်ၶႃႈ၊ ဢဝ်ၶိုၼ်ႈၵႂႃႇ ဢဝ်ၶၢႆႉတၢင်းၼိူဝ်ပဵၼ်တႂ်ႈ တၢင်းတႂ်ႈပဵၼ်ၼိူဝ် ၼႃႇ။ သင်ႁဝ်းလႆႈၶၢႆႉၶိုၼ်ႈတၢင်းတႂ်ႈပဵၼ်ၼိူဝ် တၢင်းၼိူဝ်ပဵၼ်တႂ်ႈၼႆ မၼ်းတေပွင်ႇၵၼ်ၸိူင်ႉၼႆယဝ်ႉၼႃႇ။ သင်မၼ်းပွင်ႇၵၼ်ၸိူင်ႉၼႆ မၼ်းပွင်ႇဝႃႈ ၵမ်းၼႆႉ သၢႆသဵၼ်ႈတႂ်ႈၼႆႉပဵၼ်ၾႆးၼႃႇ၊ သၢႆသဵၼ်ႈၼိူဝ်ၼႆႉပဵၼ်လိၵ်ႈၼႃႇ။ ႁဝ်းလႆႈၸိူင်ႉၼႆမႃးယဝ်ႉ လႄႈၵေႃႈ ၵမ်းၼႆႉ ႁဝ်းမႃးတီႈသၢႆတီႈ တူဝ်တၢင်းၾႆး ႁဝ်းတဵၵ်းတီႈၾႆးၼႆႉ လီပဵၼ်တၢင်းၼိူဝ်။ ပေႃးသင်တၢင်းၼိူဝ်ၸိူင်ႉၼႆၼႆႉ ႁဝ်းမႃးတီႈ တူဝ်လိၵ်ႈတၢင်းၼိူဝ် ၵမ်းၼႆႉ ႁဝ်းမႃးတီႈ ႁဝ်းလီမႃးၶွၼ်ႇထရူဝ်ႇၼႃႇ ႁဝ်းလီမႃးပင်ၶပ်ႉ ႁဝ်းလီမႃးၸတ်းၵၢၼ် တီႈဢၼ်ၾႆးၼႃႇ ႁဝ်းလူဝ်ႇမႃးႁႃတီႈ လေႇယိူဝ်ႇၶွင်ၾႆးၼၼ်ႉၼႃႇ လေႇယိူဝ်ႇၼႆႉ ပဵၼ်သၢႆသွင်ၼႆႉ။ သင်ႁဝ်းပဵၼ်လႆႈသၢႆသွင်ၼႆႉ ႁဝ်းၵေႃႈ ၵမ်းၼႆႉ ႁဝ်းမႃးတီႈ ဢႅပ်ႉၾႅၵ်ႉၶွၼ်ႇထရူဝ်ႇၼႆႉ လီပဵၼ်ၼႆၼႃႇ၊ ဢႅပ်ႉၾႅၵ်ႉၶွၼ်ႇထရူဝ်ႇၼႆႉ ပဵၼ်တီႈၼႆႈ ၼႆႉ ၵမ်းၼႆႉ မၼ်းလီမီး ၼႃႇ။ ၼႃႇ ႁဝ်းလႆႈ ၵမ်းၼႆႉ မၼ်းလီပွင်ႇၶႃႈ လီမႃးၼႄ လၢႆးၵႂႃႇၾႆးတူဝ်ၼႆႉၼႃႇ၊ လၢႆးၵႂႃႇၾႆးတူဝ်ၼႆႉၼႆႉ တီႈၼႆႈ မၼ်းလီပွင်ႇႁူဝ်မၼ်းၼႃႇ၊ ၸုတ်ႉသတၢတ်ႉဢႃႇ တေၸႃႉသတၢတ်ႉ ႁူဝ်ၵူၼ်ႈၼႃႇ၊ ၼႆႉၸုတ်ႉ ထႆးႁဝ်းဝႃႈ ၸုတ်ႉသိၼ်သုတ်းၼႃႇ၊ ၸုတ်ႉလိုၼ်းသုတ်းမၼ်းၼႃႇ။ သင်ႁဝ်းလီဢဝ်မႃးၼႄၼႆႉ တေၸႃႉၼႆၵေႃႈ တေၸႃႉၼႆ ႁဝ်းလူဝ်ႇလႆႈသႂ်ႇၸိူင်ႉၼႆ၊ ႁဝ်းလူဝ်ႇဢဝ်ဝၢင်းၵႃႈလႂ်ၼႆ။ ပေႃးဝၢင်းၼႆ ပေႃးႁဝ်းဢမ်ႇၼဵၵ်းၵႃႈၼႆႉၼႆ မၼ်းဢမ်ႇပၼ်ၼႃႇ၊ မၼ်းဢမ်ႇပၼ်ဝႃႈ မၼ်းၵေႃႈယူႇတီႈၵဝ်ႇတိၵ်းတိၵ်းၼႆ။ ႁဝ်းလူဝ်ႇလႆႈၼဵၵ်းၼႃႇ၊ ႁဝ်းလူဝ်ႇလႆႈၼဵၵ်းတီႈၸုတ်ႉသတၢတ်ႉ ႁဝ်းလူဝ်ႇၼဵၵ်းဢေႃႈ။ ပေႃးႁဝ်းၼဵၵ်းယဝ်ႉၼႆၵေႃႈ တီႈၼႆႈ တီႈတေၸႃႉၾရဵမ်းတီႈၵႃႈႁိုဝ်ၼႆ ႁဝ်းလူဝ်ႇတူၺ်း တီႈၼႆႈၵေႃႈလႆႈၶႃႈ၊ တီႈၼႆႈၵေႃႈလႆႈ၊ ၾရဵမ်းရဵတ်ႉတီႈၵႃႈႁိုဝ်ၼႆ ႁဝ်းလူဝ်ႇလႆႈႁူႉၼၼ်ႉၼႃႇၼႃႇ။ သင်ႁဝ်းႁဵတ်းၸိူင်ႉၼႆ ႁဝ်းလႆႈၶၢႆႉၼႅဝ်းမၼ်းၼႃႇ၊ ၼႅဝ်းတင်ႈၼႅဝ်းၼွၼ်းၼႃႇ ပဵၼ်ႁဝ်း ႁဝ်းၼဵၵ်းမႃးၸိူင်ႉၼႆၼႆႉ ၾႆးမၼ်းတီႈၼႆႈ ၸုတ်ႉသိၼ်သုတ်းၼႆႉ ႁဝ်းလႆႈ လႆႈဝႆႉၸိူင်ႉႁိုဝ်ၵေႃႈ မီးတီႈႁဝ်း ၼႄႇ ပေႃးႁဝ်းၶၢႆႉမႃးတီႈလႂ်ၼႆၵေႃႈ မႃးၸွမ်းတီႈၼၼ်ႈၼႃႇ။ မိူၼ်ၸိူင်ႉ ဢူႈ မႃး ဢၼ်ၼႆႉ တူဝ်ယၢင်ႇမၼ်းၼႃႇ။ သင်ႁဝ်းႁဵတ်းၸိူင်ႉၼႆၼႆၵေႃႈ ၵမ်းလဵဝ်ၼႆႉ ၾႆးၼႆႉ တေပဵၼ်ၸိူင်ႉၼႆၼႄႇ။ မိူဝ်ႈၵႆႈ တေၸႃႉမၼ်းၼႆႉ လိမ်ႇမႃးၸိူင်ႉၼၼ်။ သင်ႁဝ်းၶႂ်ႈထွႆ မၼ်းပဵၼ်ၼႅဝ်းၸိူင်ႉၼႆ။ မၼ်းဢွၵ်ႇ ပေႃးၵတ်ႉသိူဝ်ႇတူဝ်ၼႆႉ သၢႆသဵၼ်ႈတူဝ်ၼႆႉ မၼ်းၵႂႃႇတီႈလႂ်ၵေႃႈ မၼ်းဢၢၼ်ႇၸွမ်းတီႈၼၼ်ႈၼၼ်ႉၼႃႇ။ ႁဝ်းၵေႃႈႁဵတ်းၸိူင်ႉၼႆ။ ၶႂ်ႈႁႂ်ႈမၼ်းဢွၵ်ႇၼႆၼႆႉ ပွင်ႇ ၼႆႉ ပေႃးႁႂ်ႈမၼ်းဢွၵ်ႇမႃးထိုင်တီႈလႂ် ၼႆႉ ၶႂ်ႈဝႆႉၵႃႈၼႆႈ ႁႂ်ႈဝႆႉၵႃႈၼႆႈ။ ႁဝ်းၵေႃႈၼဵၵ်းၵၼ်ၼႃႇ လႄႈၵေႃႈၼဵၵ်းၵၼ်ၼႆႉ သင်မၼ်းဢွၵ်ႇမႃးၼႆ တေပဵၼ်ၸိူင်ႉၼႆၼႃႇ ဢွၵ်ႇမႃးယဝ်ႉ။ ဢဝ်လဵၼ်ႈလႆႈၼႆၵမ်း တီႈၼႆႈ သင်ႁဝ်းဢမ်ႇၸိူၵ်ႈၼႆၵေႃႈ ၶၢႆႉၶၢႆႉၵႂႃႇ ၶိုဝ်းပေႃးၸပ်းမႅၼ်ႈတူဝ်လိၵ်ႈႁဝ်း။ ဢႅပ်ႉတႃႇဢႅပ်ႉၾႅၵ်ႉၼႆႉ မၼ်း ပေႃးၶွမ်ႇပိဝ်ႇတႃႇႁဝ်းဢမ်ႇႁႅင်းၼႆ မၼ်းမီးပၼ်ႁႃၼႆႉ လႆႈလဵၼ်ႈတိူၼ်ႇ လဵၼ်ႈတိူၼ်ႇ လႆႈႁႂ်ႈမၼ်းဢၢၼ်ႇၸူၼ်ပေႃးယဝ်ႉ ၵမ်းမၼ်းၸႃႉလဵၼ်ႈၼၼ်ႉၼႃႇၼႃႇ။ ဢဝ်ဝႃႈလႆႈပႆဢႃႈၼႃႇ။ လႆႈ မၢင်ပွၵ်ႈၼႆႉ တီႈႁဝ်းႁႅင်းလႄႈ ႁဵတ်းဢၼ်ၼႆႉၼမ်ၼႆ ၸိူဝ်းၼႆႉၵေႃႈ ၵဵဝ်ႇၶွင်ႈၵၼ်မူတ်းၶႃႈၼႃႇ။ ယွၼ်ႉပိူဝ်ႈမၼ်းၵိၼ် CPU မၼ်းၼမ် ႁဵတ်းဢႅပ်ႉၾႅၵ်ႉၼႆႉ 2-3 သႅၵ်ႉၵၢၼ်ႉ ၸႂ်ႈၵေႃႈ မၢင်ပွၵ်ႈၵေႃႈ လႆႈႁဵတ်းႁိုင်ၼၼ်ႉၼႃႇၼႃႇ။ ၸိူဝ်းၼႆႉ ႁႅင်းဢႅပ်ႉတႃႇတူဝ်ၼႆႉ မၼ်းလီၼႆႉ မၼ်းပဵၼ် လေႇယိူဝ်ႇလႂ် သဵၼ်ႈလႂ်သဵၼ်ႈၼၼ်ႉ မၼ်းႁဵတ်း ထရၢၼ်ႇသီႇသျိၼ်ႇၼႃႇ လၢႆးပိၼ်ႇ လၢႆးသင် ၵူႈပွၵ်ႈၼႆႉ ပေႃးႁဝ်းႁဵတ်း ၸွမ်း ဢႃႇတူဝ်ႇပီႇ ပရီႇမီႇယႃႇ ပရူဝ်ႇ ၸိူဝ်းၼႆႉ မၼ်း CS ၼႆႉ မၼ်းၵေႃႈ သဵၼ်ႈလႂ်သဵၼ်ႈၼၼ်ႉ ပေႃးႁဝ်းဢမ်ႇသႂ်ႇ ထရၢၼ်ႇသီႇသျိၼ်ႇ ၸိူဝ်းၼႆႉ မၼ်းဢမ်ႇလႆႈလူးၼေႃႈ။ ၸိူဝ်းၼႆႉတႄႉ မၼ်း မၼ်းႁဵတ်းတူဝ်မၼ်း ၼႂ်းတူဝ်မၼ်းလႆႈမူတ်းၼႃႇ။ သင်ႁဝ်းလႆႈၸိူင်ႉၼၼ်ယဝ်ႉ ႁဝ်းၶႂ်ႈပိၼ်ႇၾႆးပိၼ်ႇဢၼ်ၵေႃႈ မၼ်းလႆႈမူတ်းၼႃႇ။ ႁဝ်းၶႂ်ႈသႂ်ႇလၢႆးႁိူဝ်ႈၼႃႇ သင် မၼ်းၵေႃႈၸႂ်ႉတီႈဝေးလႃးမူတ်းၼႃႇ ၵေႃႈၸႂ်ႉတီႈၽွင်း တီႈၾရဵမ်းရဵတ်ႉတီႈၼႆႈ။ သင်ႁဝ်းၶလိၵ်ႉတီႈၼႆႈ တီႈသႅၵ်ႉၵၢၼ်ႉတီႈၼႆႈ ႁဝ်းၶႂ်ႈႁႂ်ႈမၼ်းလဵၵ်ႉမဝ်းလူင်းၵႂႃႇၼႃႇ ထိုင်မႃးထိုင်တီႈၼႆႈ ႁဝ်းၵေႃႈၼဵၵ်းၼႃႇ ႁဝ်းၶႂ်ႈႁႂ်ႈမၼ်းႁႅင်းၶိုၼ်ႈမႃး ၼႆၵေႃႈ ႁဝ်းၵေႃႈၶလိၵ်ႉတီႈၼႆႈ ႁဝ်းၶိုၼ်ႈမႃး မၼ်းၵေႃႈလီမိူၼ်ၵၼ်ၼႃႇ ၼႆႉ ၸွင်ႇၼၼ် ပဵၼ်ၸိူင်ႉၼႆ မၼ်းၸႂ်ႉၸိူင်ႉၼႆ ယဝ်ႉၵေႃႈ ၸိူင်ႉၼႆၵေႃႈမိူၼ်ၵၼ်ၶႃႈ ႁႂ်ႈမၼ်းမဝ်းၵႂႃႇၸိူင်ႉၼႆ ၸွင်ႇၼၼ် ယဝ်ႉမၼ်းလီတီႈလႂ်ထႅင်ႈၼႆ ၵမ်းၼႆႉမၼ်းမီး တီႈပိူၼ်ႈပၼ်တီႈ ပရီႇသႅတ်ႉ မႃး ပိူၼ်ႈပၼ် ပရီႇသႅတ်ႉ မႃးၼႆႉ ႁဝ်းၵေႃႈလိူၵ်ႈမႃးတီႈၼႆႈၶႃႈၼႃႇ တီႈၼႆႈ ၼႆႉမၼ်း ႁဝ်းလိူၵ်ႈတူၺ်း ႁဝ်းလိူၵ်ႈတူၺ်း ၼႃႇ မၼ်းၵေႃႈမီးလၢႆလၢႆမဵဝ်းၼႃႇ မၼ်းၵေႃႈမီးၾႆးလၢႆလၢႆမဵဝ်း သင်ႁဝ်းၶႂ်ႈပိၼ်ႇသီ ၼႃႇ သီၸိူဝ်းၼႆႉ မၼ်းၵေႃႈၸၢမ်းတူၺ်းၵၼ်ၼႃႇ သင်ၽႂ်ၶႂ်ႈ မၼ်းၵေႃႈ ႁဝ်းလိူၵ်ႈလႆႈမူတ်းၵူႈမဵဝ်းမဵဝ်းၼႃႇ ၼင်ႇဢၼ်ၼႆႉ ၵၢင်ၸႂ်ႁဝ်းၶႂ်ႈႁဵတ်းၸိူင်ႉႁိုဝ် ၼႃႇ ပဵၼ်ၸိူင်ႉၼႆၼႃႇ ၼႃႇ တူဝ်ၼႆႉၶႃႈ ႁႂ်ႈမၼ်းယူႇတၢင်းၼႂ်း တၢင်းၼွၵ်ႈ ၸိူင်ႉၼႆၼႃႇ ႁႂ်ႈမၼ်းႁၢႆ ႁႂ်ႈမၼ်းယူႇၼႂ်းၶႂၢင်ႇတီႈလႂ်ၼႆ ၸိူင်ႉၼႆ မၼ်းမီးတူဝ်လိူၵ်ႈဝႆႉၼႃႇ ၸိူင်ႉၼႆ ၼႂ်းၾႆးၵေႃႈ ႁဝ်းလိူၵ်ႈတူၺ်းၼမ်ၼမ် ၸိူင်ႉၼႆ ၼႆႉ ၸိူင်ႉၼႆ ၸႂ်ႈမူတ်းၼႃႇ ၸိူင်ႉၼႆတႄႉ ႁဝ်းၵေႃႈ ၵျိူၵ်ႈမၼ်းမိူၼ်ၵၼ်ၼေႃႈ ၵေႃႈလႆႈၵေႃႈ ပေႃးသင်ၵျိူၵ်ႈ ၽႂ်မၼ်းၵေႃႈ ႁႃၸႂ်ႉတူၺ်းၼႃႇ ႁႃၸႂ်ႉတူၺ်း မၼ်းၸိူင်ႉၼႆၵေႃႈ မၼ်းပဵၼ်ၸိူင်ႉၼႆၼႃႇ။ ၼႆႉမၼ်းလႆႈလဵၼ်ႈတိူၼ်ႇၼၼ်ႉၼႃႇ ပေႃးႁဝ်းၶၢႆႉပွၵ်ႈလႂ်ၼႆၵေႃႈ မၼ်းၵေႃႈလႆႈလဵၼ်ႈတိူၼ်ႇၼႆ မၼ်းၸႃႉပွင်ပွင်ၵၼ်ၼႆ ႁဵတ်းဢွၵ်ႇမႃးၼၼ်ႉၼႃႇၼႃႇ ၸိူင်ႉၼႆ မၼ်းလႆႈၸႂ်ႉၽွင်းႁိုင် ဢိတ်းၼိုင်ႈၼႃႇ။ ပေႃးၶွမ်ႇပိဝ်ႇတႃႇႁဝ်းၵေႃႈ ဢၼ်ၶႃႈၸႂ်ႉၼႆႉၵေႃႈပဵၼ် i7 ၵၼ်ၼႃႇၼႃႇ i7 မိူဝ်ႈလဵဝ်တႄႉ i9 ၵေႃႈဢွၵ်ႇမႃးၼႃႇ i9 ၵေႃႈဢွၵ်ႇမႃးၶႃႈ။ သင်ၽႂ်ပဵၼ်လႆႈ ႁႅင်းငိုၼ်းမီးၵႃႈၵေႃႈ ႁဝ်းသိုဝ်ႉၼႃႇ။ မိူၼ်ၸိူင်ႉၼႆၼႆႉ ၵိၼ် CPU ၵၼ်ၼႃႇ လၢႆၵမ်ႈၼမ်ၼမ်ၼႆႉ ႁဝ်းဝႃႈ ပိူၼ်ႈႁဵတ်းၼႆၵေႃႈ လႆႈၸႂ်ႉၽွင်းၼၼ်ႉၼႃႇၼႃႇ။ ၸိူင်ႉၼႆတႄႉ ႁဝ်းဝႃႈပဵၼ် ႁဵတ်းပဵၼ်ၾရဵမ်း ပဵၼ်ၾရဵမ်းၸိူင်ႉၼႆၼႃႇ။ သင်ႁဝ်းလႆႈၸိူင်ႉၼႆဢဝ်ၵွၼ်ႇၼႃႇ ႁဝ်းၵေႃႈၶိုၼ်းလႆႈ ၼႆႉ ၸိူင်ႉၼႆ ႁဝ်းၵေႃႈႁႃတူၺ်း သင်ႁဝ်းၸႂ်ႉဢဝ်ၵေႃႈ ႁဝ်းၵေႃႈလဵၼ်ႈတိူၼ်ႇဢွၵ်ႇမႃးၼႃႇ လဵၼ်ႈတိူၼ်ႇဢွၵ်ႇမႃးၼႃႇ ၸိူင်ႉၼႆ။ ဢဝ်မီးထႅင်ႈၶေႃႈၼႃႇ သင်ႁဝ်းၶႂ်ႈ မိူၼ်ၸိူင်ႉဝႃႈ မၢင်ၵေႃႉသမ်ႉ ၶႂ်ႈထၢမ်ၼႃႇ ႁိုဝ်မၼ်း လိုပ်ႈဢွၵ်ႇမႃးၸိူင်ႉၼႆၼႆႉ မၼ်းၸႂ်ႉတီႈၽွင်းတီႈဝေးလႃးၼႆႉၼႃႇ ဝေးလႃးတီႈသိၼ်သုတ်း ဝေးလႃးတီႈၵိုတ်းတႄႉၼႆႉ မၼ်းၵေႃႈၵႂႃႇၸႂ်ႉၽႅတ်ႉထုၺ်ႇၺၢၼ်ႇၵၼ် ႁဵတ်းၸိူင်ႉၼႆၼႃႇ။ သင်မၼ်းထိုင်တီႈၼႆႈယဝ်ႉၼႆ ၶဝ်ၵေႃႈၶလိၵ်ႉတီႈၼႆႈၵေႃႈ ၶႂ်ႈႁႂ်ႈမၼ်းမႃးတၢင်းၼႆႉၼႆ ၶဝ်ၵေႃႈၶလိၵ်ႉၵၼ်ၼႆ မႃးၼႆၼႃႇ။ မႃးၸိူင်ႉၼႆၼႃႇ သင်ဝႃႈၸိူင်ႉၼႆ သင်ႁဝ်းတူၺ်းၸိူင်ႉၼႆၼႆႉ မၼ်းတေပဵၼ်ၸိူင်ႉၼႆဢွၵ်ႇမႃးၼႃႇ။ ၼၼ်ႉၼႃႇ ႁဝ်းၵေႃႈၸႂ်ႉၸိူင်ႉၼႆၵေႃႈ ၸႂ်ႉၸၢမ်းတူၺ်း ၸႂ်ႉၽႅတ်ႉထုၺ်ႇၺၢၼ်ႇၼႆႉ ႁဵတ်းၸၢမ်းတူၺ်း။ သင်ဝေးလႃးၽွင်းၵၼ်ၼၼ်ႉ ႁဝ်းၶႂ်ႈႁႂ်ႈမၼ်း ဝၢဝ်းတီႈလႂ်မႃးၼႆၵေႃႈ ႁဝ်းၵေႃႈႁဵတ်းႁႂ်ႈၶလိၵ်ႉတႄႇၸႃႉၼႃႇ ၶလိၵ်ႉတႄႇၸႃႉ ၸုတ်ႇသိၼ်သုတ်းမၼ်း။ မိူဝ်ႈလဵဝ်ၼႆႉ ႁဝ်းၶႂ်ႈၶၢႆႉၸိူင်ႉၼႆၼႆၵေႃႈ ႁဝ်းၵေႃႈႁဵတ်းၸိူင်ႉၼႆၵေႃႈလႆႈ။ ႁူဝ်မႃးတီႈၼႆႈၼေႃႈ ႁူဝ်မႃးတီႈၼႆႈ ႁၢင်တိုၵ်ႉမီးၵႃႈၼႆႈဢႃႈ။ ဢဝ်ၸိူင်ႉၼႆၶႃႈ ႁူဝ်ၼႆႉမီးၼႆႉ ႁၢင်မီးၼႆႉ သင်မႃးထိုင်ၵႃႈၼႆႈ သင်မႃးထိုင်ၵႃႈၼႆႈ ႁဝ်းၶႂ်ႈႁိုင်ဢွၵ်ႇမႃး ၸိူင်ႉၼႆ ႁဝ်းၶႂ်ႈႁိုင်ဢွၵ်ႇမႃး တူဝ်ၼႆႉဢွၵ်ႇမႃးယဝ်ႉ ဝေးလႃးၵႃႈၼႆႈ ႁိုင်မႃးထိုင်လူၺ်ႈလဵဝ် ဝေးလႃးၵႃႈၼႆႈ ၶႂ်ႈႁိုင်ႁၢင်ဢွၵ်ႇမႃးၸႂ်ႉ ၶႂ်ႈမႃးၸူပ်းၵၼ်ၵႃႈၼႆႈ ဢၼ်ၼႆႉၵေႃႈ ပေႃးႁဝ်းပိုတ်ႇမၼ်းၵေႃႈ ၸိူင်ႉၼႆၼႃႇ ၼႆႉ ႁဝ်းဝႃႈ တူဝ်ယၢင်ႇမၼ်းၵႃႈၼႃႇ မၼ်းပဵၼ်ၸိူင်ႉၼႆ ဝိင်ႈမႃးယဝ်ႉ လႅၼ်ႈမႃးယဝ်ႉ။ ပေႃးၶႂ်ႈႁႂ်ႈဝႆးၼႆၵေႃႈ ၾရဵမ်းမၼ်းလူဝ်ႇယူႇၸမ်ၸမ်ၵၼ်ၼၼ်ႉၼႃႇၼႃႇ။ သင်ပဵၼ်ၸိူင်ႉၼၼ်ၵေႃႈ ၾရဵမ်းမၼ်းလူဝ်ႇယူႇၸမ်ၸမ်ၵၼ်ၼၼ်ႉၼႃႇၼႃႇ။ ၸိူင်ႉၼႆၼၼ်ႉၼႃႇ ႁဝ်းဝႃႈၸိူင်ႉၼႆတႄႉ ႁဝ်းၵေႃႈၵႂႃႇတူၺ်း ထုၺ်ႁဝ်း ၶႂၢၵ်ႈဢဝ်ၶွင်ၽႂ်မၼ်းၼႃႇၼႃႇ။ ၸိူင်ႉၼႆတႄႉ ႁဝ်းၾႆးၼႆႉပဵၼ် ပလၵ်ႉဢိၼ်ႇ ပဵၼ်ပလၵ်ႉဢိၼ်ႇၶွင် Adobe After ၼႃႇ SAPER ၼႃႇ ဢႅပ်ႉၾႅၵ်ႉတူဝ်ၼႆႉ မၼ်းမႃးပႃးၸွမ်း ၼႂ်းၶွင် ဢေႃႇရီႇၵျိၼ်ႇၼႄႇ မၼ်းၼႃႇ။ ႁဝ်းၵေႃႈလႆႈႁႃၼႃႇ လႆႈသိုဝ်ႉ လႆႈႁႃ လႆႈသေႃႉမႃးသႂ်ႇ မီးလၢႆၼေႃႈ။ ထႅင်ႈဢိတ်း ပေႃးၵူဝ်ပွတ်း ၵူဝ်မၼ်းယၢဝ်းၼႆ ႁဝ်းပၼ်ဝႆႉမွၵ်ႈ 7-8 မိၼိတ်ႉ 10 ႁဝ်းႁဵတ်းပဵၼ်တွၼ်ႈၼႃႇ။ ထႅင်ႈဢိတ်းၵေႃႈ မၼ်းၵေႃႈမီးၼႃႇ 3D Animate ၶဝ်ဝႃႈ ပဵၼ်ၾႆး ဢၼ်တီႈပိူၼ်ႈႁဵတ်းၼႃႇ ၼႂ်းႁေႃးလီးဝုတ်ႉ ပိူၼ်ႈသႂ်ႇၾႆး လႅၼ်ႈၵႂႃႇလႅၼ်ႈမႃးၸိူင်ႉၼႆ ၶႃႈၵေႃႈလႆႈမႃးႁဵတ်းပဵၼ်တွၼ်ႈ ပဵၼ်တွၼ်ႈၼႃႇ။ ပွတ်းတွၼ်ႈၼႆႉၼႆၵေႃႈ ၸိူင်ႉၼႆၼႃႇ ႁဝ်းၵေႃႈလူဝ်ႇရႅၼ်ႇတိူဝ်ႇၼႃႇ ရႅၼ်ႇတိူဝ်ႇဢွၵ်ႇမႃး ရႅၼ်ႇတိူဝ်ႇဢွၵ်ႇမႃး။ သင်ႁဝ်းၶႂ်ႈသႂ်ႇၵႂၢမ်းၼႆၵေႃႈ ႁဝ်းၶလိၵ်ႉၵေႃႈ ႁဝ်းၵေႃႈ ဢိမ်ႇပွတ်ႉၶဝ်ႈမႃးၼႃႇ ဢိမ်ႇပွတ်ႉ ႁဝ်းၶႂ်ႈလႆႈဢီႈသင်ၼႆၵေႃႈ ႁဝ်းၵေႃႈသႂ်ႇမႃး ႁဝ်းသႂ်ႇတႆႇတိူဝ်ႇၸွမ်းၼၼ်ႉၼႃႇ ႁဝ်းၵေႃႈၶလိၵ်ႉၶဝ်ႈမႃးၵေႃႈ ႁဝ်းမႃးသႂ်ႇၸွမ်း။ သင်ႁဝ်းၶႂ်ႈသႂ်ႇၼႆၵေႃႈ ႁဝ်းသႂ်ႇၵေႃႈ ႁဝ်းၵေႃႈ ရႅၼ်ႇတိူဝ်ႇဢွၵ်ႇမႃး ရႅၼ်ႇတိူဝ်ႇၵေႃႈ မၼ်းၵေႃႈမီးတီႈၼႆႈၶႃႈၼႃႇ ရႅၼ်ႇတိူဝ်ႇၵေႃႈ ဢႅၵ်ႉသ်ပွတ်ႉ မႃးတီႈဢႅၵ်ႉသ်ပွတ်ႉ ဢႅၵ်ႉသ်ပွတ်ႉတူဝ်ၼႆႉၼႃႇ ဢႅၵ်ႉသ်ပွတ်ႉၵေႃႈ ႁဝ်းလႆႈဢဝ်ဢွၵ်ႇမႃး ဢဝ်ဢွၵ်ႇမႃးၼႆႉ ႁဝ်းလႆႈဢဝ်ဢွၵ်ႇတီႈလႂ်ၼႃႇ ၶႃႈၼႃႇ ၼႆႉ ႁဝ်းလႆႈဢဝ်ပဵၼ်ၾၢႆႇယၢင်ႇၼႃႇ ၾၢႆႇၼႃႇ ႁဝ်းပဵၼ် သင်ဢဝ်သဵင်လၢႆလၢႆၼႆႉ ပဵၼ်ဝႅပ်ႉၼႃႇ ၼႂ်း MPG4 ဢၼ်ၼၼ်ႉ ၸိူင်ႉၼႆၼႃႇ MPG4 ဢၼ်ၸိူင်ႉၼႆၵေႃႈ ပဵၼ် MPG4 AVI ၸိူင်ႉၼႆ သင်ႁဝ်းဢဝ်ဢွၵ်ႇမႃးၼႆၵေႃႈ ၸိူင်ႉၼႆၼႃႇ MPG4 သင်မီးသဵင်ၼႆၵေႃႈ ႁဝ်းၵေႃႈတဵၵ်းသဵင် သဵင်ၸိူင်ႉၼႆၼႃႇ ဢၼ်ၼႆႉ ဢေႃႇတီႇဢူဝ်ႇ သင်ႁဝ်းဢမ်ႇတဵၵ်းၸိူင်ႉၼႆၵေႃႈ သဵင်ဢမ်ႇဢွၵ်ႇမႃးၼႃႇ ႁဝ်းၵေႃႈသႂ်ႇ သင်ႁဝ်း မိူဝ်ႈၵီႈႁဝ်းဢမ်ႇလႆႈသႂ်ႇသဵင် ၵေႃႈႁဝ်း ဢႅၵ်ႉသ်ပွတ်ႉဢွၵ်ႇမႃး ပေႃးႁဵတ်းဢဝ် ဢႅၵ်ႉသ်ပွတ်ႉၼႆႉ ႁဝ်းလႆႈဢဝ်ၵႂႃႇဝႆႉၵႃႈလႂ်ၼႆၼႃႇ ဢူဝ်ႇၶေႇ မႃးၼႃႇ ႁဝ်းလႆႈမႃးၸၢမ်းတူၺ်းဢၼ်ၼႃႇ ဢၼ်ၼႆႉ ၶႃႈလႆႈမႃးၶလိၵ်ႉမႃးဝႆႉတီႈ တႅတ်ႉသ်ထွပ်ႉၼႃႇ ဢဝ်တႅမ်ႈၸိုဝ်ႈဝႆႉၼႃႇ ဢူဝ်ႇၶေႇ ႁဝ်းၵေႃႈ သဵပ်ႉဢွၵ်ႇမႃး ႁဝ်းၵူတ်း ရႅၼ်ႇတိူဝ်ႇၼႃႇ ရႅၼ်ႇတိူဝ်ႇ တူဝ်ၼႆႉၶႃႈ ရႅၼ်ႇတိူဝ်ႇ ၸိူင်ႉၼႆၼႃႇ မၼ်းလူဝ်ႇပႂ်ႉၵၼ်ၼႆၼႃႇ ပႂ်ႉႁႂ်ႈမၼ်းၸူၼ်တီႈၼႆႈ ပေႃးယဝ်ႉ ပေႃးယဝ်ႉၵၼ်ၼႃႇ လႄႈ မၼ်းႁိုင်ဢိတ်းဢိတ်းၶႃႈၼႃႇ သင်ႁဝ်းႁဵတ်း တီႈ ဢႅပ်ႉၾႅၵ်ႉ တူဝ်ၼႆႉ မၼ်းႁိုင်ၼႃႇ တႄႇမၼ်းၵေႃႈ ၶုမ်ႉၶႃႈၼႃႇ ႁဝ်းမၼ်းႁဵတ်းဢၼ်လႂ် မၼ်းမိူၼ်ၸႂ်ႁဝ်း ၾရဵမ်း 1 သႅၵ်ႉၵၢၼ်ႉလႂ်တီႈလႂ် ႁဝ်းႁဵတ်းၵႂႃႇ မၼ်းလႆႈမူတ်းၼႃႇ ၸိူင်ႉၼႆၵေႃႈ မၼ်း ပေႃးႁဝ်းႁဵတ်း လွင်ႈတႅတ်ႈၼႅတ်ႈတႄႉ တူဝ်ၼႆႉတႄႉ ၶႅမ်ႉလႅပ်ႈၼႃႇ After Effects CS6 ၼႃႇ တီႈၶႃႈၸႂ်ႉ လႄႈၵေႃႈ ၸွမ်း ပလၵ်ႉဢိၼ်ႇ ၼႆႉ ၶႃႈ ၵမ်းႁဝ်းၸွမ်းတူၺ်းၶႃႈၼႃႇ ၼႆႉမၼ်းလႆႈၸႂ်ႉႁိုင်ၼႃႇ လၢႆးၵေႃႈပဵၼ်ၸိူင်ႉၼႆၼႃႇ လၢႆးၸွမ်းႁဝ်းၵေႃႈတူၺ်းၸိူင်ႉၼႆၶႃႈ ၶလိပ်ႉတွၼ်ႈၼႆႉ ၼႆႉၵေႃႈ ယွၼ်းႁႂ်ႈ ယူႇယဵၼ် ဢူၵ်းယဵၼ်ၸႂ် ယူႇလီမီးငိုၼ်းၵၼ်သေၵမ်းၶႃႈ။ ပေႃးတွၼ်ႈၼႆႉၵေႃႈ ၼႃႇ ၶွမ်းတႄႉႁိုင်ဢႃႈ သင်ႁဵတ်းၸိူင်ႉၼႆၵေႃႈ ႁဝ်းၵေႃႈၵႂႃႇတူၺ်းတီႈ တႅတ်ႉသ်ထွပ်ႉၵေႃႈ မၼ်းၶိုၼ်ႈမႃးၶႃႈၼႃႇ မီး ၸဝ်ႈလႂ်ပႃးလႂ် ပီႈၼွင်ႉပႃးဝႃႇသၼႃႇ ၶႂ်ႈထၢမ်တွင်ႈထၢမ်သင်ၼႆၵေႃႈ ၵပ်းသိုပ်ႇမႃးလႆႈၶႃႈ ဢၼ်တီႈၶႃႈပၼ်ဝႆႉတၢင်းတႂ်ႈၼႆႉၼေႃႈ တၢင်းတႂ်ႈတီႈဢၼ် ၶႃႈႁဵတ်းဝႆႉၼႆႉ ယဝ်ႉၵေႃႈ ထၢမ်မႃးၼႂ်းၾဵတ်ႉသ်ပုၵ်ႉဢႃႈ ထၢမ်မႃးၼႂ်းၾဵတ်ႉသ်ပုၵ်ႉဝႃႈ ပဵၼ်လွင်ႈယင် လွင်ႈသင်ၼႆ ပေႃးသင်ၶႃႈ တွပ်ႇလႆႈၶႃႈ တေတွပ်ႇပၼ်ၶႃႈ။ ၶလိပ်ႉဢွၼ်ႇတွၼ်ႈၼႆႉၵေႃႈ ၶႅၼ်းတေႃႈ ႁၢၼ်ႉၸႂ်ပၼ်သေၵမ်းၶႃႈ။ မႂ်ႇသုင်ၶႃႈ မႂ်ႇသုင်။